မႃးဢၢၼ်ႇၼႄ ႁူဝ်ၶေႃႈဢၼ်ဝႃႈ ဢၼ်ၸၼ်ယိပ်းၸပၢၼ်ႁဝ်းၼၼ်ႉ လိူဝ်လီသေ ဢၼ်ပိူၼ်ႈမႃးယိပ်းထိင်းၼၼ်ႉယဝ်ႉ။ မိူဝ်ႈဢႃႇယုလႆႈ 20 ပီၼၼ်ႉ လူဝ်ႇမေႃယူႇၸွမ်း သၽႃႇဝဢၼ်ပဵၼ်မႃးၼၼ်ႉ လိူဝ်လီသေပိူၼ်ႈယဝ်ႉ။ လွင်ႈႁႄႉၵင်ႈႁၢမ်ႈသီး မိူဝ်ႈဢႃႇယုလႆႈ 20 ပီၼၼ်ႉ မၢင်ၸိူဝ်းမၢင်ဢၼ်ၵေႃႈ တေႁဵတ်းႁႂ်ႈႁဝ်းဢမ်ႇႁတ်းႁဵတ်းလွင်ႈ ဢွင်ႇၼမ်ႉၵတ်ႉ ၼႄၼမ်ႉၵတ်ႉႁဝ်းၵေႃႈမီးယဝ်ႉ။ ပေႃႈမႄႈမၢင်ၸိူဝ်းၵေႃႈ တေလၢတ်ႈဝႃႈ ဢႃႇယုတိုၵ်ႉလဵၵ်ႉၼႆသေ ႁၢမ်ႈသီးဝႆႉ သင်ပဵၼ်လွင်ႈလီယူႇၼႆ ပေႃႈမႄႈၵေႃႉလႂ်သေဢမ်ႇဝႃႈ လူဝ်ႇပွႆႇႁႂ်ႈၶဝ်ႁဵတ်းၵႂႃႇယဝ်ႉ။ ဢႃႇယုဢၼ်ဝႃႈၼၼ်ႉ ဢမ်ႇလမ်ႇလွင်ႈ ၼိူဝ်တၢင်းႁဵတ်းၼၼ်ႉ ယႃႇပေႁႂ်ႈၶဝ်လႆႈပဵၼ် ၵူၼ်းၵေႃႉဢၼ်ယုမ်ႇၵၢမ်ႇသေ ပႂ်ႉၵၢမ်ႇလီယူႇၼၼ်ႉ ပဵၼ်ၵူၼ်းဢမ်ႇမီးတၢင်းဝူၼ်ႉၵူၺ်း ပႂ်ႉၵၢမ်ႇဢၼ်ဝႃႈၼၼ်ႉ။ ဢႃႇယုလႆႈ 20 ပီၵူၺ်းလႄႈ ႁဵတ်းၽိတ်းသင်ၵေႃႈ ၽႂ်တေဢမ်ႇႁၼ်တၢင်းၽိတ်းသင် တေဢွၼ်ၵၼ်ဝူၼ်ႉဝႃႈ တိုၵ်ႉလဵၵ်ႉယူႇၼႆသေ ပွႆႇဝၢင်းၶႂၢင်းပၼ် ၵူၺ်းၵႃႈ ပိူၼ်ႈပွႆႇၶႂၢင်းပၼ်သေတႃႉ သင်ႁဝ်းႁဵတ်းလွင်ႈဢမ်ႇလီၵေႃႈ တေၸပ်းၵႂႃႇၸွမ်းတၢင်းယၢမ်ႈႁဝ်းယဝ်ႉ။ ၶႂ်ႈႁဵတ်းသင် ၶႂ်ႈပဵၼ်သင်ၵေႃႈ လူဝ်ႇႁဵတ်းဝႆႉၸဵမ်မိူဝ်ႈလဵဝ်ၼႆႉယဝ်ႉ။ သင်ထိုင်ဢႃႇယုလႆႈ 30 ပီမႃးၼႆ မၢင်ဢၼ်မၢင်လွင်ႈၼၼ်ႉ ႁဵတ်းယူႇၵေႃႈ ဢမ်ႇပႃးၸႂ်သေ တေဢမ်ႇထိုင်တီႈလႆႈ။ မၢင်ၵေႃႉၵေႃႈ တေဝူၼ်ႉဝႃႈ ဢႃႇယုလႆႈ 20 ပီ လႄႈ 30 ပီ ဢမ်ႇပိူင်ႈၵၼ်သင်ၼႆယူႇ။ ၵူၺ်းၵႃႈ မိူဝ်ႈဢႃႇယုႁဝ်းလႆႈ 10 ပီပၢႆ 20 ပီၼၼ်ႉ လႆႈယူႇတႂ်ႈပိူၼ်ႈထိင်းႁဝ်းယဝ်ႉ။ ပိူၼ်ႈယိပ်းထိင်းႁဝ်းယဝ်ႉ။ ႁဝ်းဢမ်ႇႁဵတ်းႁႂ်ႈပိူၼ်ႈၼပ်ႉယမ်ႁဝ်း ႁဝ်းလႆႈမိူၼ်ဢႃႇယုလႆႈ 20 ပီၼၼ်ႉ 30 ပီၼၼ်ႉ ထိုင်ဢႃႇယု 30 ပီယဝ်ႉၼႆ တေႁဵတ်းသင် တေလၢတ်ႈသင်ၵေႃႈ လူဝ်ႇလႆႈဝူၼ်ႉၼမ်ယဝ်ႉ။ တႃႇတေတင်ႈၼႃႈၵၢၼ်ၵေႃႈ တေလႆႈဝူၼ်ႉၼမ်သေ ဢႃႇယုတိုၵ်ႉလဵၵ်ႉ တိုၵ်ႉလႆႈ 20 ပီၼၼ်ႉယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းလီ ဢႃႇယု 20 ပီၼၼ်ႉ တေႁဵတ်းသင်ၵေႃႈ လူဝ်ႇႁဵတ်းဝႆႉယဝ်ႉ။ ပေႃးပူၼ်ႉသေၼႆႉၵႂႃႇ လွင်ႈဢၼ်ႁဝ်းၶႂ်ႈႁဵတ်း ဢၼ်ႁဝ်းႁဵတ်းၽိတ်းၼၼ်ႉ ပိူၼ်ႈတေဢမ်ႇၶႂၢင်းပၼ်လႆႈငၢႆႈငၢႆႈ။ မိူဝ်ႈႁဝ်းဢႃႇယု 20 ပီၼၼ်ႉ သဵၼ်ႈတၢင်းတႃႇႁဝ်းလိူၵ်ႈဢၼ်ဝႃႈၼၼ်ႉၵေႃႈ ၼိုင်ႈႁိုင်ၼိုင်ႈ တေယွမ်းၵႂႃႇ တေႁႃယၢပ်ႇမႃးယဝ်ႉ။ ၵွပ်ႈၼၼ်လႄႈ မိူဝ်ႈဢႃႇယုလႆႈ 20 ပီၼၼ်ႉ လူဝ်ႇႁဵတ်းႁႂ်ႈၶဝ်ၶဝ်ႈၸႂ် ၸပၢၼ် တႃႇမိူဝ်းၼႃႈဝႆႉယဝ်ႉ။ လီသေ တေလႆႈမႃးၼင်ႈဝူၼ်ႉ တႃႇတၢင်းၼႃႈႁဝ်း မိူဝ်ႈဢႃႇယု 30 ပီ ပဵၼ်တီႈလီ ဢဝ်ၵုင်ႇဢဝ်မုၼ်ဢၼ်ၼိုင်ႈယဝ်ႉ။ ႁဝ်းႁဵတ်းလႆႈ ႁဝ်းလိူၵ်ႈတၢင်း သဵၼ်ႈတၢင်းတႃႇတၢင်းၼႃႈႁဝ်းလႆႈ ၸဵမ်မိူဝ်ႈဢႃႇယုလႆႈ တိုၵ်ႉလႆႈ 20 ပီၼၼ်ႉၼႆ ဝူၼ်ႉဝႃႈတေဢွၼ်ၵၼ်ၶဝ်ႈၸႂ်ႁဵတ်းလႄႈ တေဝူၼ်ႉတႃႇမိူဝ်းၼႃႈႁဝ်း မိူဝ်ႈဢႃႇယုလႆႈ 20 ပီပၢႆ ၼႆသေ သိုပ်ႇၶတ်းၸႂ်ၵႂႃႇလႄႈ ၶႂ်ႈတိုၵ်းသူၼ်းထိုင်ယူႇ တၢင်းသိူဝ်းလႄႈ တၢင်းပဵင်းပေႃးၸႂ်ႁဝ်းၼၼ်ႉ ယူႇတီႈတၢင်းဝူၼ်ႉႁဝ်းလႄႈ တၢင်းႁဵတ်းသၢင်ႈႁဝ်းၼႆ ယႃႇလိုမ်းဝူၼ်ႉ ၸႄႈၵမ်း။